မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ တင်းသဵင်ႈယူႇၶႃႈဢေႃႈ။ ၼႂ်းၶၵ်ႉတွၼ်ႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ ၵူၼ်းပၢႆႈၽေးသိုၵ်း ႁဵင်ပၢႆ လူဝ်ႇတၢင်းၸွႆႈထႅမ် ၶူဝ်းၶွင်ၸႂ်ႉသွႆ တီႈမိူင်းပၢႆး ဢၼ်ဝႃႈၼၼ်ႉၶႃႈဢေႃႈ။ သိုၵ်းမၢၼ်ႈလႄႈ တပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ပိုတ်းယိုဝ်းတိုၵ်းတေႃးၵၼ် တီႈဝဵင်းမိူင်းပၢႆး ၸိုင်ႈတႆးပွတ်းၸၢၼ်း သိုၵ်းမၢၼ်ႈၸႂ်ႉၵွင်ႈလူင် ပိုတ်းယိုဝ်းႁၢဝ်ႈႁႅင်းၵူႈဝၼ်းၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယၢမ်းလဵဝ် ၵူၼ်းပၢႆႈၽေး ဢၼ်ယူႇသဝ်းဝႆႉႁိမ်းႁွမ်း ဝဵင်းမိူင်းပၢႆး လူဝ်ႇတၢင်းၸွႆႈထႅမ် ၽႃႈယၢင်မူဝ်းၵႃႇ ဝႃႈၼႆၶႃႈဢေႃႈ။ တွၼ်ႈတႃႇသိုၵ်းမၢၼ်ႈ တေၵုမ်းၵမ်လႆႈၶိုၼ်း ဝဵင်းၽၢႆၶုၼ် ဝဵင်းမိူင်းပၢႆး ဝဵင်းလွႆၶေႃၼၼ်ႉ ၽၢႆႇတၢင်းသိုၵ်းမၢၼ်ႈ ထႅမ်ႁႅင်းသိုၵ်း ၶဝ်ႈလေႃႇတိုၵ်းသိုၵ်းမႃး ႁၢဝ်ႈႁႅင်းသေဢမ်ႇၵႃး ဢဝ်ဢွင်ႈတီႈၵူၼ်းပၢႆႈၽေးသိုၵ်း ပဵၼ်ပဝ်ႉမၢႆသေ ၵႆႉယိုဝ်းၵွင်ႈလူင်သႂ်ႇ ႁဵတ်းႁႂ်ႈၵူၼ်းပၢႆႈၽေးသိုၵ်း ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး ႁိုင်မႃးၶၢဝ်းတၢင်း 2 ပီယဝ်ႉ ဝႃႈၼႆၶႃႈ။ လုၵ်ႈၸုမ်းၵႅတ်ႇၶႄၵူၼ်းမိူင်းပၢႆး PDF လၢတ်ႈတီႈသိုဝ်ႇၶၢဝ်ႇဝႃႈ တေႃႈလဵဝ် တၢင်းမိူင်းပၢႆးၼႆႉ ပၢင်တိုၵ်းပဵၼ်ႁၢဝ်ႈႁႅင်း ၽၢႆႇတၢင်းသိုၵ်းမၢၼ်ႈၵေႃႈ ဢဝ်မၢၵ်ႇတရူၼ်းယိုဝ်းၸွႆႈ တၢင်းႁိမ်းႁွမ်းပၢင်တိုၵ်းၵေႃႈ ၵူၼ်းပၢႆႈၽေးသိုၵ်းၶဝ် လူဝ်ႇတၢင်းၸွႆႈထႅမ် ၽႃႈယၢင်မူဝ်းၵႃႇဝႆႉ ဝႃႈၼႆၶႃႈ။ မိူင်းဝဵင်းမိူင်းပၢႆးၵေႃႈ လႆႈဢွၼ်ၵၼ်ပၢႆႈၽေးသိုၵ်းဝႆႉ လႆႈပၢႆႈယူႇၸွမ်းႁိမ်းႁွမ်းဝဵင်းမိူင်းပၢႆး။ ၽၢႆႇသိုၵ်းယၢင်းလႅင်တႄႉ ပိုၼ်ၽၢဝ်ႇဝႆႉဝႃႈ ဢိင်ၼိူဝ်ငဝ်းလၢႆးၵၢၼ်သိုၵ်းဢမ်ႇလီသေ ႁႂ်ႈဢွၼ်ၵၼ်ၽၢင်ႉၵႂႃႇၽၢင်ႉမႃး ဝႃႈၼႆၶႃႈဢေႃႈ။ ဢွင်ႈတီႈၵူၼ်းပၢႆႈၽေးသိုၵ်းမိူင်းပၢႆး ယူႇသဝ်းယူႇယၢမ်းလဵဝ်ၼၼ်ႉ ယၢၼ်ၵႆၵၼ်တင်းဝဵင်းမိူင်းပၢႆး 1 မူင်းပၢႆ ယွၼ်ႉလႆႈယူႇၼႂ်းထိူၼ်ႇၼႂ်းၶိူဝ်းလႄႈ ဢမ်ႇမီးၸဝ်ႈတႃႇၼ မႃးၵမ်ႉၸွႆႈပၼ် ယၢမ်းလဵဝ် လူဝ်ႇတၢင်းၸွႆႈထႅမ်တင်းၼမ်ၼႆၶႃႈဢေႃႈ။ ၵူၼ်းပၢႆႈၽေးသိုၵ်းၵေႃႈ ယွၼ်ႉၶဝ်လႆႈပၢႆႈႁိုင်ယဝ်ႉ ဢၼ်ၶဝ်လူဝ်ႇတၢင်းၸွႆႈထႅမ်ၼႆႉ မီးတင်းၼမ်။ တေႃႈလဵဝ် တေၶဝ်ႈၶၢဝ်းၾူၼ်ယဝ်ႉလႄႈ တႃႇတီႈယူႇတၼ်းသဝ်း လူဝ်ႇၽႃႈယၢင်ၸိူဝ်းၼႆႉဢေႃႈ။ ဝဵင်းမိူင်းပၢႆး ၸိုင်ႈတႆးပွတ်းၸၢၼ်းၼႆႉ ယၢၼ်ၵႆၵၼ်တင်းၼေႇပျီႇတေႃႇ 100 လၵ်း ၽၢႆႇႁွင်ႇမီးဝဵင်းပၢင်လွင်း ဝဵင်းယွင်ႁူၺ်ႈလႄႈ ဝဵင်းသီႇသႅင်ႇ ၽၢႆႇၸဵင်ႇၸၢၼ်းသမ်ႉ မီးဝၢၼ်ႈၽူႇရူႇသူႇ တၢၼ်ႇတွင်ႇၵျီးလႄႈ ၽၢႆႇၼႃႈသမ်ႉ မီးတီႈမူၵ်းသိူဝ် ၽၢႆႇတူၵ်းသမ်ႉ မီးဝဵင်းပၢင်ၼႃး လႄႈ ပဵၼ်ပိုၼ်ႉတီႈဢၼ်လွင်ႈယႂ်ႇၼႂ်းၵၢၼ်သိုၵ်း တႃႇတင်းသွင်ၽၢႆႇသွင်တၢင်းဝႆႉ ဝႃႈၼႆဢေႃႈ။ ဝၢႆးသေသိုၵ်းမၢၼ်ႈယိုတ်းမိူင်းမႃး ၸႄႈဝဵင်းမိူင်းပၢႆး ၽၢႆၶုၼ်လႄႈ ၸွမ်းလႅၼ်လိၼ်တႆးယၢင်းလႅင် ၼႂ်းၸႄႈဝဵင်းလွႆၶေႃၸိူဝ်းၼႆႉ သိုၵ်းမၢၼ်ႈယိုတ်းမိူင်း တင်းသိုၵ်း PDF ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၸွမ်းထုင်ႉသၼ်လွႆၼႆၶႃႈ။ လိူဝ်သေၼၼ်ႉဢမ်ႇၵႃး ၸုမ်းသိုၵ်းမၢၼ်ႈ ၵႆႉယိုဝ်းမၢၵ်ႇလူင်တူၵ်းသႂ်ႇၼႂ်းဝၢၼ်ႈၼႂ်းၼႃး ယွၼ်ႉပၢင်တိုၵ်းၼႆႉသေ ၵူၼ်းမိူင်းထူပ်းၽေးပၢႆႈၽေးပဵၼ်ႁူဝ်သႅၼ် တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ၵဵဝ်ႇၵပ်းႁူဝ်ၶေႃႈၶၢဝ်ႇၼႆႉၵေႃႈ လႆႈဢၢင်ႈဢိင်ဢဝ်မႃးတီႈ သျၢၼ်းၼိဝ်း မီးဝႆႉၼင်ႇၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း တီႈဢၼ်ပၼ်ဢဵၼ်ပၼ်ႁႅင်းသဵင်ၶၢဝ်ႇတႆးႁဝ်းယူႇၶႃႈဢေႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ် ၵတ်းယဵၼ် လွတ်ႈၽေးၶဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈဢေႃႈ။